ၼွင်ႉတႆးႁဝ်း ယုမ်ႇယမ်ဝႆႉဝႃႈတႄႉ ပဵၼ်ၵူၼ်းမႃးၼိုင်ႈၸၢတ်ႈၼႆႉ တေမီးလွင်ႈလႆႈၵျေႃႇၼိုင်ႈပွၵ်ႈ။ ပေႃးပဵၼ်ၼၢင်းယိင်းတႄႉ မိူဝ်ႈပၢင်ၵူပ်ႉၵူႈ၊ ပုၼ်ႈတႃႇၵူၼ်းၸၢႆးတႄႉ မိူဝ်ႈပဵၼ်သၢင်ႇလွင်း။ မိူဝ်ႈဝၼ်းထီႉ 25 ထိုင် 27 လိူၼ်မၢတ်ႉၶျ် 2011 ၼႆႉ ယူႇတီႈတၵႃႇပီႈၼွင်ႉတႆး လႄႈ တင်းဝတ်ႉၵူႇတဝ်ႉ လႆႈႁူမ်ႈၵၼ်ၸတ်းပွႆးသၢင်ႇလွင်း ပီထီႉၵဝ်ႈ။ ပီၼႆႉ မီးသၢင်ႇလွင်း လႄႈ ၸၢင်းလွင်း 96 ပႃး။ ၶပ်းမၢႆပၢင်ပွႆးတႄႉ ဝၼ်းထီႉ 25 ၼႆႉ ဢဝ်သၢင်ႇလွင်းလဵပ်ႈဝဵင်း၊ ဝၼ်းထီႉ 26 ၶၢမ်ႇၶႅၵ်ႇ၊ ဝၼ်းထီႉ 27 ဢဝ်သၢင်ႇလွင်းၵႂႃႇၵၼ်ႇတေႃးႁူဝ်ၵျွင်း လႄႈ လူႇတၢၼ်းယၢတ်ႇၼမ်ႉ။ လွင်ႈလႆႈပဵၼ်မႃးပွႆးသၢင်ႇလွင်းၼႆႉ လုၵ်ႉမႃးတီႈဢလွင်းၽြႃးပဵၼ်ၸဝ်ႈ သိတ်ႉထတ်ႉထၵုမႃႇရ ၶဝ်ႈထိူၼ်ႇယၢင်ႈၵမ်တြႃး။ ၵွၼ်ႇဢလွင်းၸဝ်ႈတေၶဝ်ႈထိူၼ်ႇၼၼ်ႉ မၼ်းၸဝ်ႈလႆႈႁၼ်ၼမိၵ်ႈသီႇပိူင်၊ ၼိုင်ႈ ၵူၼ်းထဝ်ႈ၊ သွင် ၵူၼ်းပဵၼ်၊ သၢမ် ၵူၼ်းတၢႆ လႄႈ သီႇ ၸဝ်ႈရႁၢၼ်း။ မၼ်းၸဝ်ႈၵေႃႈႁၼ်ထိုင်ဝႃႈ ပေႃးပဵၼ်ရႁၢၼ်းၼႆႉ ပဵၼ်ဢၼ်လီတႄႉတႄႉၼႆသေ ၸင်ႇတႅပ်းတတ်းၶဝ်ႈထိူၼ်ႇယၢင်ႈၵမ်တြႃး။ ဢဝ်ၼႂ်းပိုၼ်းဝႃႈတႄႉ ပေႃႈမၼ်းၸဝ်ႈမႆႈၸႂ် ၵူဝ်မၼ်းၸဝ်ႈၶဝ်ႈထိူၼ်ႇလႄႈ သၢင်ႈႁဵတ်းၽၵ်းတူဝၢင်းႁေႃ ပေႃးၵူၼ်းၸၢႆး 12 ၵေႃႉပိုတ်ႇၸွင်ႇလႆႈ။ ၵူၺ်းၵႃႈ ယွၼ်ႉၽုင်းၵၢမ်ႇမၼ်းၸဝ်ႈ ၶုၼ်ၽီၶဝ်ပိုတ်ႇပၼ်လႄႈ မၼ်းၸဝ်ႈၵေႃႈႁွင်ႉဢဝ် ၵၼ်ႇၼ ဢၼ်ပဵၼ်ၵူၼ်းႁေႃႈမႃႉလႄႈ ဢၼ်ႇတၵ ဢၼ်ပဵၼ်မႃႉမၼ်းၸဝ်ႈ ဢွၵ်ႇၵႂႃႇလႆႈၼႆယဝ်ႉ။ ဢလွင်းၽြႃးပဵၼ်ၸဝ်ႈ သိတ်ႉထတ်ႉထၵုမႃႇရ ပေႃးထိုင်ၽင်ႇၼမ်ႉ ဢၼေႃႇမႃႇ မၼ်းၸဝ်ႈလၢတ်ႈတီႈၵူၼ်းႁေႃႈမႃႉမၼ်း ႁႂ်ႈဢဝ်ၶူဝ်းဢၼ်မၼ်းၼုင်ႈၼႂ်းႁၢင်ႈၼႂ်းႁေႃၼၼ်ႉ မိူဝ်းဢၢပ်ႈပၼ်ၶိုၼ်းတီႈႁေႃၶမ်းသေ ႁႂ်ႈပွၵ်ႈမိူဝ်းၶိုၼ်းမိူင်းၵပိလဝတ်ႉ။ မၼ်းၸဝ်ႈၵေႃႈ ပၢတ်ႇၶူၼ်ႁူဝ်သေ ၼုင်ႈၽႃႈလိူင်သၢင်ႇၵၢၼ်း ဢဝ်ပဵၼ်ၽဝၸဝ်ႈရႁၢၼ်း သိုပ်ႇၶဝ်ႈထိူၼ်ႇ ယၢင်ႈၵမ်တြႃး။ ဢိင်ၼိူဝ်ပိုၼ်းဢလွင်းၽြႃးပဵၼ်ၸဝ်ႈ သိတ်ႉထတ်ႉထၵုမႃႇရလႄႈ ၸင်ႇလႆႈပဵၼ်မႃးပွႆးသၢင်ႇလွင်း တေႃႇထိုင်မိူဝ်ႈလဵဝ်။ สำหรับโครงการบรรพชาสามเณรภาคฤดูร้อน หรือว่าปอยส่างลอง ของวัดกู่เต้าปีนี้ ถือว่าเป็นปีถ้วนเก้า หรือว่าครั้งที่ 9 ใน พ.ศ. 2554 นี่นะ ซึ่ง ပွႆးသၢင်ႇလွင်း ဝတ်ႉၵူႇတဝ်ႉ ပီၼႆႉတႄႉ ပဵၼ်ပွၵ်ႈၵမ်းထီႉၵဝ်ႈၼၼ်ႉၼႃႇ။ ၸဝ်ႈသြႃႇလူင်ၵေႃႉမၵ်းမၼ်ႈသေ ၸဝ်ႈၸၼ်ႇတရၢင်ႇသီႇၽိထၵ်ႉ ပဵၼ်ၽူႈဢဝ်ပုၼ်ႈၽွၼ်းၼႂ်းပွၵ်ႈၼႆႉ။ ယိူင်းဢၢၼ်းတွၼ်ႈတႃႇပီၼႆႉၵေႃႈ တွၼ်ႈတႃႇတေယုၵ်ႉယွင်ႈၵုင်ႇမုၼ်ၸဝ်ႈႁေႃၶမ်း ယွၼ်ႉဢႃႇယုၶိုၼ်ႈမႃး 84 ၽၼ်သႃႇယဝ်ႉလႄႈ ႁဝ်းၵေႃႈလႆႈၸတ်းပၢင်ပွႆးၼႆႉ။ ထႅင်ႈဢၼ်ၼိုင်ႈၵေႃႈ တွၼ်ႈတႃႇတေပုၵ်ႇၽင်ႁႂ်ႈလုၵ်ႈဢွၼ်ႇ ၸိူဝ်းဢၼ်မႃးပဵၼ်သၢင်ႇလွင်းၸၢင်းလွင်းၼၼ်ႉ ႁႂ်ႈၶဝ်မီးသိၼ် မီးၼမ်ႉၸႂ် ဢၵျၢင်ႉလီတွၼ်ႈတႃႇမိူဝ်းၼႃႈ။ ထႅင်ႈဢၼ်ၼိုင်ႈ ႁႂ်ႈလုၵ်ႈဢွၼ်ႇလႄႈၵူၼ်းၼုမ်ႇ ၶဝ်ႁူႉၸၵ်းပုတ်ႉထသႃႇသၼႃႇႁဝ်းၼမ်လိူဝ်ၵဝ်ႇသေ ႁႂ်ႈၶဝ်မေႃဢဝ်ၵႂႃႇၸႂ်ႉၸွမ်းၽဝၶွင်ၶဝ်။ သမ်ႉထႅင်ႈ ယွၼ်ႉဝႃႈတေႃႈလဵဝ်ၼႆႉပဵၼ်ၶၢဝ်းယၢမ်း ၶဝ်လိုဝ်ႈႁူင်းႁဵၼ်းၶၢဝ်းမႆႈသေ တွၼ်ႈတႃႇႁႂ်ႈလုၵ်ႈဢွၼ်ႇ ဢမ်ႇၵႂႃႇယုင်ႈၸွမ်းယႃႈမဝ်းၵမ် လႄႈၸႂ်ႉၶၢဝ်းယၢမ်းဢၼ်တီႈၶဝ်တၼ်းတၼ်းၼၼ်ႉ ႁႂ်ႈပဵၼ်ၽွၼ်းလီ လူၺ်ႈမႃးလဵပ်ႈႁဵၼ်းလွင်ႈသႃႇသၼႃႇ။ ၵမ်းလိုၼ်းသုတ်းၵေႃႈ တွၼ်ႈတႃႇၸွႆႈႁႂ်ႈ ပီႈၼွင်ႉၵူၼ်းၼွၵ်ႈမိူင်းၶဝ် မႃးလႄႇၼႂ်းၵဵင်းမႂ်ႇ လႄႈ ၸွႆႈႁႂ်ႈၶဝ်လႆႈမႃးႁၼ် ၽိင်ႈထုင်းႁဝ်း။ ၸိူဝ်းၼႆႉၵေႃႈ ပဵၼ်ယိူင်းဢၢၼ်းဢၼ်တီႈႁဝ်းၶႃႈၸတ်းပၢင်ပွႆးၼႂ်းပီၼႆႉ။ ในชีวิตประจำวัน หื้อกับละอ่อน และอีกอย่างหนึ่งก็ช่วงนี้เป็นช่วงปิดภาคเรียน ซึ่งก็จะทำให้เยาวชนเหล่านั้นเนี่ยได้มีโอกาสเข้ามา เพื่อบ่หื้อเวลาที่ว่างนั้นเปล่าประโยชน์ไปในช่วงปิดภาคเรียน ก็ได้เข้ามาอยู่วัดอยู่วา ใกล้ชิดพระพุทธศาสนาเนาะ ส่วนสุดท้ายนั่นก็คือเป็นการส่งเสริมการท่องเที่ยวของจังหวัดเชียงใหม่แหมตวย ที่เฮาได้จัดงานนี้ขึ้น ก็ถือว่าเป็นประโยชน์โดยรวมเนาะ อันนี้ก็คือวัตถุประสงค์ของทางวัดที่ได้จัดงานขึ้น ၵေႃႈၶႂ်ႈလႆႈတၢင်းလီ ၵွပ်ႈပိူဝ်ႈဝႃႈမီးလုၵ်ႈမီးလၢၼ်ၶႃႈၼေႃႈ ႁႂ်ႈလုၵ်ႈၼႆႉလႆႈဝူတ်ႇလႆႈပဵၼ်ၶၢမ်ႇသၢင်ႇလွင်း ႁႂ်ႈပေႃးမိူၼ်ၼင်ႇပရၽေးၼီႇၵူၼ်းတႆးႁဝ်းၼႆႉၼႆၶႃႈၼေႃႈ ပိုၼ်ႉပႅတ်ႈၼႆၶႃႈၼေႃႈ ႁဝ်းၶႃႈတေဢဝ်လူႇဢဝ်တၢၼ်း ဢဝ်လုၵ်ႈႁဝ်းပဵၼ်လွင်းပဵၼ်သၢင်ႇၼႆၼႃႇၶႃႈၼေႃႈ တေဢဝ်ပဵၼ်သၢင်ႇပဵၼ်လွင်းၼႆၵေႃႈ လႄႈၵေႃႈၶႂ်ႈယွၼ်းဢဝ်ၵုသူဝ်ႇတၢင်းလီၵႂႃႇဝၼ်းတႃႇမိူဝ်းၼႃႈ ႁႂ်ႈပေႃးလီလီ တင်းပေႃႈမႄႈလုၵ်ႈတင်းမူတ်းတင်းသဵင်ႈၼႆၼၼ်ႉၶႃႈၼႃႇၼေႃႈ တင်းၶွပ်ႈၶူဝ်းတင်းႁိူၼ်းတင်းယေးၼႆၼၼ်ႉၶႃႈၼေႃႈ ဢိၵ်ႇဝႃႈတင်းပီႈၼွင်ႉၼႂ်းပွႆးၼႆႉ တင်းမူတ်းတင်းသဵင်ႈ တီႈပိူၼ်ႈဢဝ်လုၵ်ႈပိူၼ်ႈႁဵတ်းသၢင်ႇလွင်းၼႆႉ ႁႂ်ႈလႆႈၵုသူဝ်ႇတၢင်းလီမိူၼ်ၵၼ်ၶႃႈဢေႃႈ ႁႂ်ႈၼႆဢေႃႈ။ ယိၼ်းၸူမ်းၵမ်ႈၼမ်ဢေႃႈ มีความสุขเนาะ สนุกสนาน แล้วก็ขอขอบคุณทุกๆคน ဢေႃႈ ပွႆးသၢင်ႇလွင်းၼႆႉၶႃႈၼႆႉ ၽူမ်ႇၸႂ်ၶႃႈ လီၸႂ်ၶႃႈၼေႃႈ။ ပၽေးၼီႇၶွင်ပီႈၼွင်ႉတႆးႁဝ်းၶႃႈၼေႃႈ။ ဢၼ်ၼႆႉၵေႃႈပဵၼ်လၢၼ် ၼႆႉၵေႃႈပဵၼ်လၢၼ်ၶႃႈ။ ဢေႃႈ ၼႆႉပဵၼ်သၢင်ႇလွင်းၶႃႈၼႃႈ တီႈဝတ်ႉၵူႇတဝ်ႈၶႃႈၼႆႉၼေႃႈ။ ထိုင်ဝႃႈႁဝ်းယူႇမိူင်းတႆး ဝႃႈယူႇမိူင်းထႆး ဝႃႈၶႃႈၼေႃႈ တိုၵ်ႉရၵ်ႉသႃပၽေးၼီႇၶွင်တႆးႁဝ်းၶႃႈၼေႃႈ။